မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 3 ပီ 2026 ယၢမ်းႁူဝ်ၶမ်ႈ 6 မူင်း ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇၵၼ်ဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ၶၢဝ်ႇၶိုတ်းတၼ်း ႁဝ်းၶႃႈမႃးထွမ်ႇတူၺ်းၶႃႈၼႃႈ။ မီးၶၢဝ်ႇသျႄးၽီႇမီႇ တႅမ်ႈမႃးဝႆႉၼင်ႇၼႆၶႃႈ။ တီႈမိူင်းတႆးပွတ်းႁွင်ႇ ဝဵင်းၼမ်ႉၶမ်းၼႆႉၶႃႈ မီးၽူႈမီးပုၼ်ႈၽွၼ်းၽၢႆႇ TNLA ၶဝ် ၵပ်းသိုပ်ႇၵၼ်တင်းၽၢႆႇမိူင်းၶႄႇသေ မီးသုၼ်ႇသိုဝ်ႉလႆႈၼမ်ႉမၼ်းၸၢၵ်ႈတီႈမိူင်းၶႄႇၼႆႉၶႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းပီႈၼွင်ႉ ၵူၼ်းဝဵင်းၼမ်ႉၶမ်းၶဝ် ဢမ်ႇပေႃးလႆႈယၢပ်ႇၽိုတ်ႇယၢပ်ႇၸႂ်ပေႃးမွၵ်ႈၼၼ်ႉ ဝႃႈၼႆၶႃႈၼႃႈ။ ၶၢဝ်ႇတႆးၵေႃႈတႅမ်ႈဝႆႉၼင်ႇၼၼ်။ ၽၢႆႇၽူႈမီးပုၼ်ႈၽွၼ်း TNLA ၶဝ် ၸတ်းၵၢၼ်ပၼ်ၼမ်ႉမၼ်းၼႆႉ လူတ်ႉၶိူင်ႈၼိုင်ႈလမ်း ၶၢႆပၼ် 3 ၵႃႇလၢၼ်ႇၼႆၶႃႈၼႃႈ။ လူတ်ႉၵႃးၼိုင်ႈလမ်းသမ်ႉ ၶၢႆပၼ် 15 ၵႃႇလၢၼ်ႇ ဝႃႈၼႆၶႃႈ။ ၼႆႉတႄႉၵေႃႈ ပဵၼ်လၢႆးၶဝ်မၵ်းမၼ်ႈလႄႈ ၶၢႆပၼ်ပီႈၼွင်ႉၼႂ်းၵူၼ်းဝဵင်းၼၼ်ႉၶႃႈၼႃႈၼေႃႈ ဝဵင်းၼမ်ႉၶမ်း။ ၽၢႆႇလုၵ်ႉတီႈမိူင်းၶႄႇ တေႃႇမႃးတီႈၼွင်တဝ်ႇၼႆႉၶႃႈၼႃႈ ပဵၼ်လႅၼ်လိၼ်မိူင်းတႆးတင်းမိူင်းၶႄႇ တိတ်းၸပ်းၵၼ်ၶႃႈ။ လုၵ်ႉတီႈၼၼ်ႉႁေ တေႃႇၶဝ်ႈမႃး ဝႃႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တေလႆႈဝႃႈ ၼမ်ႉမၼ်းၸၢၵ်ႈၼႂ်းဝဵင်းၼမ်ႉၶမ်းၼႆႉ ဢမ်ႇပေႃးႁႃယၢပ်ႇတၢၼ်ႇတၢင်ႇဝဵင်းၼႆၶႃႈ။ ၵူၺ်းၵႃႈဝႃႈ ၶၼ်မၼ်းတႄႉၵေႃႈ တေလႆႈဝႃႈသုင်ယူႇၶႃႈၼႃႈ။ ၼႂ်းဝၼ်းထီႉ 12 လိူၼ်ထူၼ်ႈ 3 ပီ 2026 ဝၼ်းမိူဝ်ႈၼႆႉ တီႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ ထၢတ်ႈသီႇၶႃႈၼေႃႈ 1 လီႇတႃႇၼႆႉ လႆႈပၼ်ယူႇမွၵ်ႈ 7,500 ဝႃႈၼႆၶႃႈ။ ၼႆႉၵေႃႈ ႁူမ်ႈဝႃႈ လႆႈၸႂ်ႉတိုဝ်းယူႇသေတႃႉၵေႃႈ ၶၼ်မၼ်းတႄႉ ၶိုၼ်ႈမႃးသုင်ၶႃႈၼေႃႈ။ လႆႈဝႃႈ မိူဝ်ႈတၢင်းၼႆႉၵေႃႈ ၶဝ်ၶၢႆၵႃႈႁိုဝ်တႄႉၵေႃႈ ဢမ်ႇႁူႉၶႃႈၼႃႈ။ ၵူၺ်းၵႃႈ ယၢမ်းတေႃႈလဵဝ်ၼႆႉၵေႃႈ 7,500 ၼႆႉတႄႉၵေႃႈ လႆႈဝႃႈၵႃႈယူႇၼႃႈၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၶွင်ႇၶမ်ၼမ်ႉမၼ်းၸၢၵ်ႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈ။ တီႈဝဵင်းၽႃၵၢၼ်ႉၼႆႉၶႃႈၼႃႈ ဝၢႆးႁေပၢင်တိုၵ်းၵိုတ်းယိုတ်းၵႂႃႇပႅတ်ႈၸူဝ်ႈၶၢဝ်း ၵူၼ်းႁဵတ်းၵၢၼ်ၼႂ်းဝဵင်းၽႃၵၢၼ်ႉ ယၢမ်းတေႃႈလဵဝ် ဢမ်ႇႁတ်းၵႂႃႇႁဵတ်းၵၢၼ်ၼႆၶႃႈၼႃႈ။ ၼႂ်းထၢင်သႅင်ထၢင်ၶမ်း ဢမ်ႇႁတ်းၵႂႃႇသေမဵဝ်း ယွၼ်ႉပိူဝ်ႈဝႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် လႄႇၵႂႃႇႁႃပႂ်ႉၺွပ်းတီႉၵူၼ်းယူႇၸွမ်း ထၢင်ၶမ်းထၢင်သႅင် ၸိူဝ်းၼႆႉၼႆၶႃႈၼေႃႈ။ တေပဵၼ်ၼႂ်းပွၵ်ႉသႅင်းတွင်ႇ ပွၵ်ႉၽႃပႅၼ်ႈ ပွၵ်ႉမွင်ႇမုင်ႈၼႆၶႃႈၼႃႈ။ ၸွမ်းဝၢၼ်ႈၸိူဝ်းၼႆႉၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈလႄႈ ဢဝ်တင်းလူတ်ႉသေၵေႃႈ လဵပ်ႈႁေပၼ်ႇတူၺ်းႁႃၵဵပ်းၵူၼ်းယူႇ 24 ၸူဝ်ႈမူင်းၼႆၶႃႈၼေႃႈ။ ၵူၼ်းမိူင်းပိုၼ်ႉတီႈၼႂ်းၽႃၵၢၼ်ႉတႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ SPM ဝႃႈ ဢမ်ႇဝႃႈၵၢင်ၼႂ်ၵၢင်ၶမ်ႈ မီးတင်း 24 ၸူဝ်ႈမူင်းဢႃႈ လူတ်ႉၵႃးသိုၵ်းလႄႇႁႃပၼ်ႇႁေၺွပ်းၵူၼ်းၵႂႃႇႁဵတ်းၵၢၼ် ယူႇၸိူဝ်းၼႆႉ ပႃးၸဵမ်ယေႇမသႄး ဢၼ်ဝႃႈၼၼ်ႉ ၵူၼ်းႁဵတ်းၵၢၼ်ၵူႈမဵဝ်း သင်ၸိူဝ်ႉႁၼ်ဢွၵ်ႇတၢင်းၼွၵ်ႈၵေႃႈ တိုၼ်းတီႉၺွပ်းၵႂႃႇ ဝႃႈၼႆၶႃႈၼေႃႈ။ ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းဢမ်ႇႁတ်းၵႂႃႇၵၢၼ်ၵႂႃႇငၢၼ်းၼႆၶႃႈ ၼႂ်းဝဵင်း မိူင်းၽႃၵၢၼ်ႉ မိူင်းၶၢင်ၼႆၶႃႈၼႃႈ။ ယဝ်ႉၵေႃႈ ထႅင်ႈႁူဝ်ၼိုင်ႈ ၼႂ်းဝဵင်းလႃႈသဵဝ်ႈ ၼႂ်းၶၢဝ်းတၢင်း 3 ဝၼ်းၼႆႉ ထူပ်းႁၼ်တူဝ်တၢႆၵူၼ်းဢမ်ႇႁူႉၸၵ်းၸိုဝ်ႈ တႃႇသၢမ်ၵေႃႉ ဝႃႈၼႆၶႃႈၼေႃႈ။ ပူၼ်ႉမႃးၼႂ်းဝၼ်းထီႉ 10 လိူၼ်ထူၼ်ႈ 3 ပီ 2026 ၼႆႉ ၼႂ်းပွၵ်ႉ 1 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ထူပ်းႁၼ်ၺႃးၶၢပ်ႈတူဝ်တၢႆၵူၼ်းသွင်ၵေႃႉ ဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 11 လိူၼ်ထူၼ်ႈ 3 ပီ 2026 ၼႂ်းပွၵ်ႉ 5 ၵေႃႈ ထူပ်းႁၼ်ထႅင်ႈ ၶၢပ်ႈတူဝ်တၢႆၽူႈၸၢႆးၼိုင်ႈၵေႃႉ ဝႃႈၼႆၶႃႈ။ ယၢမ်းတေႃႈလဵဝ် ဢမ်ႇပႆႇႁူႉဝႃႈ ၶဝ်ၸိူဝ်းၼႆႉပဵၼ်ၽႂ် ပဵၼ်ၶီႈယႃႈၶီႈၽိၼ်ႇႁႃႉ ပဵၼ်ၵူၼ်းလၵ်ႉၵူၼ်းၸူၼ်လႄႈ ပိူၼ်ႈပေႃႉတၢႆဝႆႉႁႃႉ ၸိူင်ႉႁိုဝ် ဢမ်ႇပႆႇလႆႈႁူႉသေလွင်ႈသေမဵဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယၢမ်းတေႃႈလဵဝ် ဝၢႆးႁေ ၶွမ်ႇသျိၼ်ႇသိုၵ်းမၢၼ်ႈ ၶိုၼ်းမႃးၵုမ်းၵမ်ၶိုၼ်းဝဵင်းလႃႈသဵဝ်ႈၼႆႉၵေႃႈ တေလႆႈႁၼ် ၶီႈယႃႈၶီႈၽိၼ်ႇၵမ်ႈၼမ်ၼႆၶႃႈၼေႃႈ။ ယူႇတၢင်းပွၵ်ႉ ဢၼ်ႁွင်ႉဝႃႈ ယေႇၵၢၼ်ႇတွင်ႇၼၼ်ႉၼႆၶႃႈၼႃႇ။ ႁၼ်ၼမ်ၼႃႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တေလႆႈဝႃႈ ထႅင်ႈႁူဝ်ၼိုင်ႈ လၢၵ်ႇလၢႆးမႃးၼၼ်ႉၶႃႈၼႃႇ။ ဢမ်ႇပႆႇလႆႈႁူႉဝႃႈပဵၼ်ၽႂ်ၼၼ်ႉၶႃႈ။ ၵူၼ်းလူႉတၢႆၸိူဝ်းၼႆႉၵေႃႈ မိူဝ်ႈတၢင်းတႄႉၵေႃႈ ဢမ်ႇတွၼ်ႈယၢမ်ႈငိၼ်းၼၼ်ႉၶႃႈၼေႃႈ။ ၶၢဝ်ႇၼႆႉၵေႃႈ လႆႈဝႃႈထႅင်ႈႁူဝ်ၼိုင်ႈ။ သိုပ်ႇသေၵေႃႈ မႃးထွမ်ႇတူၺ်းထႅင်ႈၶၢဝ်ႇ မိၼ်းဢွင်ႇလၢႆႇ တေမူၼ်ႉမႄးလၵ်းမိူင်း 2008 ပဵၼ်တၢင်းၵၢၼ် ၼႂ်းပၢင်ၵုမ်သၽႃး။ ၶၢဝ်ႇၽူႈတွႆႇႁွၵ်ႈ တႅမ်ႈဝႆႉၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်း လၵ်းမိူင်း 2008 ဢၼ်ၸုမ်းသိုၵ်းမၢၼ်ႈယိုတ်းမိူင်း ၶႅၼ်ႇတႅမ်ႈ တမ်းဝၢင်းမၵ်းမၼ်ႈ ၸႂ်ႉတိုဝ်းမႃးႁင်းၵူၺ်းယူႇ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တေၶိုၼ်းမူၼ်ႉမႄးၵႂႃႇ ႁႂ်ႈပဵၼ်တၢင်းၵၢၼ် ၼႂ်းပၢင်ၵုမ်လုမ်းသၽႃး ဢၼ်မီးတႅၼ်းၽွင်းပႃႇတီႇၵၢၼ်မိူင်း ၸိူဝ်းဢွင်ႇပႄႉပၢင်လိူၵ်ႈတင်ႈ 2025 2026 ၶဝ်ႈႁူမ်ႈမၵ်းမၼ်ႈပၼ်ၼၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်မၢတ်ႉၶျ် ပီ 2026 ၵႅမ်ၸွမ်ၸိုင်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၼမ်းၼႃႈဢဝ် ၶႃႈႁၢပ်ႇၵၢၼ်ၶုၼ် ၼႂ်းႁွင်ႈၵၢၼ်လူင်ပွင်ၸိုင်ႈတႂ်ႈ သိုၵ်းမၢၼ်ႈယိုတ်းမိူင်း ၵူႈႁွင်ႈၵၢၼ် ၼႂ်းမိူင်းႁူမ်ႈတုမ် ၸတ်းႁဵတ်းပၢင်ဢုပ်ႇဢူဝ်း ဝၢင်းၽႅၼ်ၼႃႈၵၢၼ် ဢၼ်တေၸတ်းႁဵတ်းၵႂႃႇမိူဝ်းၼႃႈၼၼ်ႉ ဝႃႈၼႆၶႃႈ။ ၼႂ်းပၢင်ၵုမ်လူင်ၼႆႉၵေႃႈ ၸွမ်ၸိၵ်း ၶၢတ်ႇလိၼ်ႉၼႃႇၼႃႇ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၵႂႃႇဝႃႈ ၼင်ႇႁိုဝ် ၶၵ်ႉၵၢၼ်လွင်ႈငမ်းယဵၼ် ၼႂ်းမိူင်း တေမီးလွင်ႈၶိုပ်ႈၼႃႈမႃးထႅင်ႈၼၼ်ႉ ၾၢႆႇတပ်ႉသိုၵ်းမၢၼ်ႈ သိုပ်ႇၸုၵ်းမၼ်ႈၼိူဝ်သဵၼ်ႈတၢင်း NCA မၼ်ႈၵႅၼ်ႇၼႅၼ်ႈၼႃယူႇ။ ၵဵဝ်ႇလူၺ်ႈၶၵ်ႉၵၢၼ်လွင်ႈငမ်းယဵၼ်ၼႂ်းမိူင်းသေ လႆႈႁူပ်ႉထူပ်းဢုပ်ႇဢူဝ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း ဢၼ်ၸိူဝ်းလူင်းလၢႆးမိုဝ်း NCA ဝႆႉၸိူဝ်းၼၼ်ႉ တႃႇ 89 ပွၵ်ႈ၊ ႁူပ်ႉၸွမ်းၸုမ်းယိပ်းၵွင်ႈၵၢင်ႇ ၸိူဝ်းဢမ်ႇလူင်းလၢႆးမိုဝ်းၼၼ်ႉ သမ်ႉတႃႇ 25 ပွၵ်ႈ၊ ႁူပ်ႉတင်းၸုမ်းပႃႇတီႇၵၢၼ်မိူင်း 22 ပွၵ်ႈ၊ ဢုပ်ႇတင်းၸုမ်းပွင်သၢင်ႈလွင်ႈငမ်းယဵၼ် 13 ပွၵ်ႈ၊ ႁူမ်ႈသဵင်ႈတင်းမူတ်း မီးၵႂႃႇ 149 ပွၵ်ႈ ဝႃႈၼႆၶႃႈ။ မီးပၢၵ်ႇပၢႆၼႆၶႃႈၼႃႇ ဢုပ်ႇၵၼ်ၵႂႃႇလႄႈ ၵူၺ်းၵႃႈ ပၢင်တိုၵ်းတႄႉၵေႃႈ ပဵၼ်ဢမ်ႇယမ်ႉဝႆႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈၶႃႈ ၸိမ်ၵႂႃႇဢိတ်းၼိုင်ႈ ယွၼ်းၼွမ်းၶႃႈၼႃႇ။ ၶေႃႈတုၵ်းယွၼ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လွင်ႈၵၢၼ်မူၼ်ႉမႄးလၵ်းမိူင်း 2008 လႄႈ တၢင်းလူဝ်ႇလွင်ႈယုပ်ႈယွမ်း ဢၼ်ၸႄႈမိူင်းလႄႈၸႄႈတိူင်း ထုၵ်ႇလီမီး ၵိုင်ႇလီပဵၼ်ၼၼ်ႉ တေဢဝ်ဢုပ်ႇဢူဝ်းၵႂႃႇ ၼႂ်းပၢင်ၵုမ်လုမ်းသၽႃး ဢၼ်တေၸတ်းႁဵတ်းမႂ်ႇ ၼႂ်းလိူၼ်မၢတ်ႉၶျ်ၼႆႉသေ တေသိုပ်ႇႁဵတ်းသၢင်ႈၵႂႃႇ ၸွမ်းၼင်ႇလုမ်းသၽႃးမၵ်းမၼ်ႈပၼ်ၼႆ ဝႃႈၼႆၶႃႈ။ မိၼ်းဢွင်ႇလၢႆႇ သိုပ်ႇလၢတ်ႈၼႄဝႃႈ လၵ်းမိူင်း ပိုင်ႈငဝ်ႈပိုၼ်းမိူင်း ဢၼ်ၸႂ်ႉတီႈယူႇယၢမ်းလဵဝ်ၼႆႉ ၶဵၼ်တႅမ်ႈမႃး မိူဝ်ႈပီ 1991 တီႈပၢင်ၵုမ်လူင်ၸိူဝ်ႉၸၢတ်ႈ ဢၼ်ပဵၼ် ဢၼ်ႁွင်ႉဝႃႈ အမျိုးသားညီလာခံ ၼၼ်ႉသေ ၸွမ်းၼင်ႇၵၢပ်ႈပၢၼ်ဝၢၼ်ႈမိူင်း လႅၵ်ႈလၢႆႈၼမ်မႃးလႄႈ ယၢမ်းလဵဝ် ၼႂ်းလၵ်းမိူင်းၼၼ်ႉ မီးမႃးၶေႃႈၵိုင်ႇလီမူၼ်ႉမႄးယဝ်ႉၵေႃႈ ပိူင်ၼိုင်ႈ ပေႃးလၵ်းမိူင်းၵႅၼ်ႇၶႅင်မၼ်ႈၵိုမ်းၵေႃႈ ၸင်ႇၸၢင်ႈတိုတ်ႉၸၼ်လႆႈ ပၵ်းပိူင်ၽိင်ႈမိူင်းၵႂႃႇ တႃႇၶၢဝ်းယၢမ်းၼၼ်ႉလႄႈ ၸင်ႇလႆႈဝႆႉၸႂ် ၼမ်ႉၼၵ်းပၵ်းၸႂ်ၼိူဝ်လွင်ႈၼႆႉသေ တေဢဝ်ပဵၼ်လွင်ႈယႂ်ႇ ၸတ်းႁဵတ်းၵႂႃႇၼႆၶႃႈ။ ပေႃးမႃးႁူႉပႅတ်ႈလၢတ်ႈတႄႉၵေႃႈ ၼႂ်းသၽႃး ၼႂ်းလုတ်ႉတေႃႇ ဢၼ်တေၸတ်းၶိုၼ်ႈၵႂႃႇၼႆႉ တေမႄး ပိုင်ႈငဝ်ႈပိုၼ်းမိူင်း ပီ 2008 ဢၼ်ႁွင်ႉဝႃႈ 2008 အခြေခံဥပဒေ ၼၼ်ႉၶႃႈၼႃႇ။ ဢၼ်တေမႄးဢၼ်ၼၼ်ႉၵႂႃႇ ဝႃႈၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇႁူဝ်ၼႆႉၶႃႈ။ ဢီႇရၢၼ်ႇဝႃႈ သင်ၶႂ်ႈႁႂ်ႈၵိုတ်းပၢင်တိုၵ်း တေလႆႈသၢႆႈတႅၼ်းၶိုၼ်းၵႃႈသိုၵ်းလႄႈ တေလႆႈႁဵတ်းၸွမ်းၶေႃႈတုၵ်းယွၼ်းသၢမ်ၶေႃႈ။ ၼႆႉၵေႃႈ ၶၢဝ်ႇၽူႈတွႆႇႁွၵ်ႈမိူၼ်ၵၼ်ၶႃႈၼႃႇ။ ယိၼ်းလီယိၼ်းၸူမ်းတင်းၼမ်ၶႃႈ။ ၸွမ်ၸိုင်ႈမိူင်းဢီႇရၢၼ်ႇ ပိုၼ်ၽၢဝ်ႇဝႃႈ သင်ၶႂ်ႈၵိုတ်းပၢင်တိုၵ်း ဢၼ်ပဵၼ်ယူႇယၢမ်းတေႃႈလဵဝ်ၼႆႉၼႆၸိုင် လူဝ်ႇလႆႈႁဵတ်းၸွမ်းၼင်ႇၶေႃႈတုၵ်းယွၼ်း ၽၢႆႇလူင်ပွင်ၸိုင်ႈမိူင်းဢီႇရၢၼ်ႇ မီးဝႆႉသၢမ်ၶေႃႈ ဢိၵ်ႇပႃးငိုၼ်းၵႃႈသၢႆႈတႅၼ်းသိုၵ်း ဝႃႈၼႆ။ လွင်ႈၼႆႉ ၸွမ်ၸိုင်ႈမိူင်းဢီႇရၢၼ်ႇ တႅမ်ႈတၢင်ႇဝႆႉတီႈၼိူဝ်သိုဝ်ႇတူင်ႇဝူင်း X မၼ်းၸၢႆး ၼႂ်းဝၼ်းထီႉ 12 လိူၼ်မၢတ်ႉၶျ်ၼႆႉ။ မၼ်းၸၢႆးတႅမ်ႈဝႆႉဝႃႈ သင်ၶႂ်ႈပၢင်တိုၵ်းၵိုတ်းၵႂႃႇလူၺ်ႈဢဝ်လၢႆးတၢင်းဢုပ်ႇဢူဝ်းၼႆၸိုင် ဢမေႇရိၵၢၼ်ႇလႄႈတင်းဢိတ်ႇသရေး တေလႆႈၼပ်ႉယမ်သုၼ်ႇလႆႈသုၼ်ႇဢုပ်ႉပိူင်ႇ လွင်ႈဢုပ်ႉပိူင်ႇၽွင်းငမ်းၶွင်မိူင်းဢီႇရၢၼ်ႇ တေလႆႈပၼ်ငိုၼ်းသၢႆႈတႅၼ်းသိုၵ်းလႄႈ တေလႆႈပၼ်ၶေႃႈႁပ်ႉႁွင်း ဢၼ်ၵူႈမိူင်းမိူင်းယုမ်ႇယမ်တမ်းၸႂ်လႆႈဝႃႈ တေဢမ်ႇပူၼ်ႉပႅၼ် လွင်ႈတၢင်းႁဵတ်းသၢင်ႈၸိူဝ်းၼၼ်ႉ ဝႃႈၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၵဵဝ်ႇလူၺ်ႈငဝ်းလၢႆးပၢင်တိုၵ်းယၢမ်းလဵဝ်သေ လႆႈဢုပ်ႇၵုမ်ၵၼ်တင်း ၽူႈဢွၼ်ႁူဝ်မိူင်းရတ်ႉသျႃးလႄႈ မိူင်းပႃႇၵိတ်ႉသတၢၼ်ႇဝႆႉယူႇ ဝႃႈၼႆ။ ၼႂ်းဝၼ်းထီႉ 28 လိူၼ်ၾႅပ်ႉဝႃႇရီႇ ပူၼ်ႉမႃးၼႆႉ ဢမေႇရိၵၢၼ်ႇတင်းဢိတ်ႇသရေး ႁူမ်ႈၵၼ်ၶဝ်ႈတိုၵ်းမိူင်းဢီႇရၢၼ်ႇ ၽၢႆႇသဵၼ်ႈတၢင်းၵၢင်ႁၢဝ်။ ၽူႈဢွၼ်ႁူဝ်သုင်သုတ်း ၽူႈမီးၸၼ်ႉသုင် ၼႂ်းၸုမ်းလူင်ပွင်ၸိုင်ႈလႄႈ ၽၢႆႇၵၢၼ်သိုၵ်းမိူင်းဢီႇရၢၼ်ႇ လႆႈလူႉတၢႆၵႂႃႇတင်းၼမ် ဝႃႈၼႆၶႃႈ။ ၼႆႉၵေႃႈ ၶႃႈတေလူဢဝ်ဢိတ်းဢွၼ်ႇၼိုင်ႈ ႁႂ်ႈပေႃးမွၵ်ႈႁူႉလႆႈဝႃႈ ဢီႈသင်ၼႆၼၼ်ႉၵူၺ်းၶႃႈၼေႃႈ။ ပေႃးဢဝ်ၶၢဝ်းယၢမ်း တေလူတဵမ်တဵမ် မၼ်းတေဢဝ်ၶၢဝ်းယၢမ်းၶႃႈ ပူၼ်ႉၵႂႃႇပႅတ်ႈၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ ၶဝ်ႈမိူဝ်းပၼ်ႁႅင်း သိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၽၢႆႇတႆးလႆႈယူႇၶႃႈၼႃႇ။ ၵမ်းၼႆႉ မႃးထွမ်ႇတူၺ်းၶၢဝ်ႇမႄႈၶွင်ၶႃႈ တီႈဝဵင်းမိူင်းမိတ်ႈ မိူင်းတႆးပွတ်းႁွင်ႇၶႃႈ ၼႃႈတီႈသိုၵ်းမၢၼ်ႈၵုမ်းၵမ်ဝႆႉတေႃႈလဵဝ်ၼႆၶႃႈ။ ထၢတ်ႈသီႇ 1 လီႇတႃႇ ၶၼ်မၼ်းထိုင်ၵႂႃႇ 1 လီႇတႃႇၼႆႉ 15,000 ပျႃးၼႆၶႃႈၼႃႇ။ ၼႆႉၵေႃႈလႆႈဝႃႈ ၵႃႈတႄႉၵႃႈဝႃႈၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ဢၼ်လွင်ႈယႂ်ႇသမ်ႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ယၢမ်းတေႃႈလဵဝ် ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ႁဵတ်းဢွၵ်ႇမႃးပိူင်ဢၼ်ၼိုင်ႈၼႆၶႃႈၼေႃႈ တႄႇၸႂ်ႉတိုဝ်းၵႂႃႇဝၼ်းမိူဝ်ႈၼႆႉယဝ်ႉ။ ၼႂ်းတိူင်းတႃႈၵုင်ႈ မၼ်းတလေး တူၼ်ႈတီး ၼေႇပျီႇတေႃႇၼႆၶႃႈၼႃႇ လူတ်ႉၵႃးၵူႈလမ်း ဢၼ်မီးလၢႆႇသိၼ်ႇၸိူဝ်းၼၼ်ႉ တေမီးပၼ်ပႃးၵူတ်ႉၼႆၶႃႈၼေႃႈ။ ပႃးၵူတ်ႉဢၼ်ၼၼ်ႉၵေႃႈ တေပႄႉၸပ်းသႂ်ႇၼႃႈလူတ်ႉႁဝ်းဝႆႉႁေ တေမီးပႃး QR ၼႆၶႃႈၼႃႇ။ 1 ဝၼ်းၼႆႉ ၵႂႃႇတိူမ်းလႆႈ ၼိုင်ႈၵမ်းၵူၺ်းၼႆၶႃႈၼေႃႈ။ တိုၼ်းပၼ်တိူမ်းလၢႆၵမ်းၼႆႉၵေႃႈ ပဵၼ်လၢႆးၶဝ်ၸတ်းၵၢၼ် လွင်ႈၶွင်ႈၶမ် ဢၼ်မီးၼမ်ႉမၼ်းၸၢၵ်ႈၸိူဝ်းၼႆႉ ၼိုင်ႈဢၼ်ၼၼ်ႉၶႃႈၼႃႇ။ တၢင်ႇတီႈတၢင်ႇဝဵင်းတႄႉၵေႃႈ တေတၢမ်းမႃးလွႆးလွႆးၼႆၶႃႈၼေႃႈ။ ယၢမ်းတေႃႈလဵဝ်တႄႉ တီႈဝဵင်းယႂ်ႇဝဵင်းလူင်တႄႉ တႄႇၸႂ်ႉတိုဝ်းၵၼ်ၵႂႃႇယဝ်ႉ။ ၼႆႉမၼ်းပွင်ႇဝႃႈသင်ၼႃႇၼႆ တႃႇၸိူဝ်း ၵႃးဝိတ်ႉတဝ်ႉ လူတ်ႉၶိူင်ႈ ဢမ်ႇမီးဝႂ်မီးသင် ၸိူဝ်းၼႆႉတႄႉၵေႃႈ တေတိူဝ်းႁႃယၢပ်ႇမႃးၶႃႈၼႃႇ။ ၼၼ်ႉမၼ်းၸင်ႇ ႁဝ်းလႆႈၾၢင်ႉဝႆႉလူင်ႈၼႃႈၼႆၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ထႅင်ႈယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။